မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 3 ပီ 2025 ၵၢင်ၼႂ် 9 မူင်းၶႃႈၼႃႈ။ ၶၢဝ်ႇၶိုတ်းတၼ်းၶႃႈ တေတႄႇလူၵႂႃႇၶႃႈ။ ၼႆႉလုၵ်ႉတီႈ တႆးထီႇဝီႇဢွၼ်ႇလၢႆး တၢင်ႇဝႆႉၶႃႈၼႃႈ။ ယွၼ်ႉလူမ်းႁႅင်းလႄႈ ပၢင်သဝ်းပၢႆးၽေး ၽၢႆႇတူၵ်းဝဵင်းတီႇမေႃးသူဝ်ႇ လူႉလႅဝ် 20 လင် လူဝ်ႇတၢင်းၸွႆႈထႅမ် ႁိပ်ႈၼႅတ်ႈ ၼႆၶႃႈၼႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 3 ပီ 2025 ၽၢႆႇတူၵ်းဝဵင်းတီႇမေႃးသူဝ်ႇ မိူင်းယၢင်းလႅင်ၼၼ်ႉ လူမ်းၽတ်ႉႁႅင်းၼႃႇလႄႈ သုမ်ႉတီႈၼွၼ်းၵူၼ်းပၢႆႈၽေးၶဝ် လႆႈလူႉလႅဝ်ၵႂႃႇမွၵ်ႈ 20 လင် ၼႆၶႃႈ။ ဢၼ်ၸိူဝ်းၼႆႉၶႃႈၼႃႈ ၽူႈမီးပုၼ်ႈၽွၼ်းၵေႃႇမတီႇၶဝ်လၢတ်ႈဝႃႈ ဢၼ်လူဝ်ႇမႄးၵေႃႈမႄးဝႆႉၶိုၼ်းယူႇ ၵူၺ်းၼႃႇ ၼႃႈႁိူၼ်းၸိူဝ်းမီးၵူၼ်းထဝ်ႈလႄႈလုၵ်ႈဢွၼ်ႇတႄႉ လႆႈၵႂႃႇယွၼ်းတၢင်းၸွႆႈထႅမ်ဝႆႉၸူဝ်ႈၶၢဝ်း တီႈၵူၼ်းၼႂ်းပိုၼ်ႉတီႈၼႆၶႃႈ ယွၼ်ႉပိူဝ်ႈဢမ်ႇမီးတီႈယူႇၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉၶဝ် ၶႂ်ႈၸွႆႈမိူဝ်းၼႆၵေႃႈ တိတ်းတေႃႇၶဝ်ႈမိူဝ်းႁႃလႆႈ တင်းပီႈၼွင်ႉမိူင်းယၢင်းလႅင်ၶႃႈၼႃႈ တီႈတီႇမေႃးသူဝ်ႇၼႆၶႃႈ။ ႁႅင်းလႄႈ လႆႈလၢတ်ႈလႃႇၼႆ လၢတ်ႈတႄႉလၢတ်ႈပဵၼ်မိူင်းယၢင်းလႅင်ၼႆၶႃႈၼေႃႈ။ ပီႈၼွင်ႉတႆးၵေႃႈ ယူႇသဝ်းဝႆႉၵမ်ႈၼမ်ၶႃႈ မိူင်းယၢင်းလႅင်ၼႆႉ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈ တၢင်ႇဝႆႉၶႃႈၼႃႈ။ မိူဝ်ႈလိၵ်ႈဢွၵ်ႇမႃး ဝၼ်းထီႉ 21 ၼႆႉၶႃႈၼႃႈ မိူဝ်ႈဝႃးၼႆႉ သိုၵ်း KNDF ပၼ်ၾၢင်ႉၵူၼ်းမိူင်းလွႆၶေႃလႄႈ သီႇသႅင်ႇဝႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းမႃးၼမ် ၸၢင်ႈပဵၼ်ပၢင်တိုၵ်းလႆႈၵူႈၶၢဝ်းလႄႈ ႁႂ်ႈဢွၼ်ၵၼ်ၾၢင်ႉ ယႃႇၵႂႃႇမႃး ယႃႇၵွႆႈပွၵ်ႈယူႇႁိူၼ်းၶိုၼ်း ၼႆၶႃႈၼႃႈ။ KNDF ၼႆႉပဵၼ်ၸုမ်းသိုၵ်းမိူင်းယၢင်းလႅင်ၶႃႈၼႃႈ ပၼ်ၾၢင်ႉပီႈၼွင်ႉဝဵင်းလွႆၵေႃႇ လႄႈၵေႃႈဝဵင်းသီႇသႅင်ႇၶႃႈၼႃႈ။ သွင်ဝဵင်းၼႆႉ တေၵႂႃႇတေမႃးၼႆၵေႃႈ ႁႂ်ႈၾၢင်ႉၼႆၶႃႈ။ ပေႃးပဵၼ်လႆႈတႄႉ ယႃႇပေၼႅတ်ႈၵႂႃႇၼႅတ်ႈမႃးၼႆၶႃႈၼႃႈ။ တင်းလူတ်ႉတင်းၵႃးၵေႃႈ ဢၼ်တိတ်းပၢႆႈဝႆႉ ၽေးသိုၵ်း ႁႂ်ႈမီးဝႆႉတီႈၵႆ ၸိူဝ်းၼၼ်ႉၵေႃႈ ယႃႇပေၽူမ်ႈၼႅတ်ႈပွၵ်ႈမိူဝ်းၼႆၶႃႈဝႃႈ။ ဢၼ်ၼႆႉလိၵ်ႈဢွၵ်ႇမႃးၶႃႈၼႃႈ။ ၼၢင်းယိင်းၵူၼ်းမိူင်း ဝဵင်းလွႆၶေႃ လၢတ်ႈၽူႈတွႆႇႁွၵ်ႈဝႃႈ ၾၢႆႇတၢင်း PDF ဢွၵ်ႇလိၵ်ႈဝႆႉၸိူင်ႉၼၼ်သေတႃႉ မိူဝ်ႈၼႆႉၵူၺ်းၵႃႈ ဢွၵ်ႇၵႂႃႇလမ်းၼိုင်ႈ မိူဝ်ႈဝႃးသိုၵ်းမၢၼ်ႈ တင်းတိုၵ်ႉႁဵတ်းပွႆးပိုတ်ႇသဵၼ်ႈတၢင်းယူႇ မႆႈတႄႉလႆႈမႆႈၸႂ် ၵူဝ်ပဵၼ်ပၢင်တိုၵ်းၶိုၼ်း ဝႃႈၼႆ။ ၽူႈၸၢႆးၵူၼ်းမိူင်းပိုၼ်ႉတီႈ တီႈယူႇၼႂ်းဝဵင်းၽၢႆၶုၼ် လၢတ်ႈၽူႈတွႆႇႁွၵ်ႈဝႃႈ ပေႃးတေလုၵ်ႉတၢင်းဝဵင်းလွႆၶေႃ တေၵႂႃႇတၢင်းဝဵင်းသီႇသႅင်ႇၼႆႉ ၵဵတ်ႉသိုၵ်းမၢၼ်ႈမီးၸမ်မွၵ်ႈ 20 ၼိူင်ႈ မီးမွၵ်ႈ 20 ၶႃႈဝႃႈၼႃႇ ၵဵတ်ႉ။ ပေႃးတေၵႂႃႇဝဵင်းသီႇသႅင်ႇ လႆႈယွၼ်းဝႂ်ႁပ်ႉႁွင်းၼႂ်းဝဵင်းယဝ်ႉၸင်ႇၵႂႃႇ။ တီႈၵဵတ်ႉလင်ၵေႃႈ ထဵတ်ႈထၢမ်ႁႅင်း ၵူၼ်းပၢႆႈၽေးၵမ်ႈၽွင်ႈ ပွၵ်ႈယူႇႁိူၼ်းၶိုၼ်း။ ၵမ်ႈၽွင်ႈတႄႉ ပႆႇပွၵ်ႈမွၵ်ႈၶိုင်ႈတေႃႇၶိုင်ႈၼႆၶႃႈၼႃႇ တီႈဝဵင်းလွႆၶေႃၼႆႉ ၶဝ်တေမိူဝ်ႈပတ်းပူၼ်ႉၼၼ်ႉၼႃႇၶႃႈၼႃႇ။ ၶႃႈယၢမ်ႈဢၢၼ်ႇၼႄဝႃႈ ဢၼ်ပီႈၼွင်ႉပၢႆႈၽေးၸိူဝ်းယၢမ်ႈပၢႆႈၵႂႃႇယူႇတီႈဝဵင်းယွင်ႁူၺ်ႈၸိူဝ်းၼႆႉၶႃႈၼႃႇ သိုၵ်းမၢၼ်ႈတဵင်ႈၵႅၼ်ႇယၢၼ်ႇၶေႃးၶႃႈ ႁႂ်ႈၶဝ်ပွၵ်ႈမိူဝ်းၶိုၼ်းဝဵင်းလွႆၵေႃႇၼႆၼၼ်ႉၼႃႇ။ ၵမ်ႈၽွင်ႈၵေႃႈမိူဝ်းယူႇၼႆၶႃႈဝႃႈ ပေႃးမိူဝ်းဝဵင်းလွႆၵေႃႇ မိူဝ်ႈလဵဝ်တႄႉၵေႃႈ ၸုမ်းၸႅတ်ႈၶျေႇၼီႇၶဝ် ၽၢႆႇမၢၼ်ႈၶႃႈၼႃႇ ၸွႆႈထႅမ်ၼႆၶႃႈဝႃႈၼႃႇ ၶဝ်ႈၼမ်ႉတၢင်းၵိၼ် ယူႇတီႈဢဵၼ်ႁႅင်း မိူၼ်ၼင်ႇဝႃႈ ႁဝ်းမီးလၢႆၵေႃႉၼႂ်းႁိူၼ်းႁဝ်းၼႆ ၶဝ်ၵေႃႈတူၺ်းႁႂ်ႈၸွႆႈယူႇၼႆၶႃႈဝႃႈၼႃႇ ၼႂ်းလွႆၵေႃႇ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈၼေႃႈ။ မိူင်းတႆးပွတ်းၸၢၼ်း တီႈဝဵင်းယွင်ႁူၺ်ႈ ၼႂ်းၼွင်ႁၢႆးယႃႉ ဢိၼ်းလေးၶႃႈၼႃႇ။ ၼမ်ႉႁႅင်ႈတႄႉတႄႉဝႃႈဝႃႈၼႆၶႃႈၼႃႇ ႁႅင်ႈၽႂ်းၼႃႇၼႆၶႃႈ။ တွင်ႈတႃႇတေဢဝ်ႁိူဝ်းၸၢၵ်ႈၵႂႃႇမႃးၼႂ်းၼမ်ႉၼၼ်ႉ ဢမ်ႇပဵၼ်လႆႈယဝ်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၵမ်ႈၽွင်ႈၼႂ်းဝၢၼ်ႈ ၼႂ်းၼွင်ႁၢႆးယႃႉၼႆႉၶႃႈၼႃႇ ပေႃးတၼ်းယူႇၼိူဝ်ၵုင်းဢေႃႈၼႆၶႃႈ ၼမ်ႉၼႆႉႁႅင်ႈဢႃႈ ႁႅင်ႈႁႅတ်ႈ ဢမ်ႇမီးႁေဢိတ်းဢႃႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝၢၼ်ႈယႂႃႇမႃႉ ယဝ်ႉၵေႃႈဝၢၼ်ႈမိၼ်းၶျွင်းၶဝ်ၸိူဝ်းၼႆႉ ဢမ်ႇမီးၼမ်ႉဢေႃႈၼႆၶႃႈၼႃႇ။ ယဝ်ႉၵေႃႈလိူဝ်ၼၼ်ႉ မိူဝ်ႈဝၼ်းထီႉ 17 လိူၼ်မၢတ်ႉၶျ်ပူၼ်ႉမႃးၼႆႉ သိုၵ်းမၢၼ်ႈႁမ်ႉ ပၼ်လိၵ်ႈလူင်းမႃးၼၼ်ႉၶႃႈၼႃႇ ပူင်ၶေႃႈၵႂၢမ်းမႃးဝႃႈ တေလႆႈၸတ်းႁဵတ်းပွႆးသွၼ်းၼမ်ႉ ၼႂ်းၼွင်ႁၢႆးယႃႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၼႂ်းၼွင်ၶဝ်ၵေႃႈ ထူပ်းလွင်ႈယၢပ်ႇၽိုတ်ႇၼၼ်ႉၶႃႈၼႃႇ ႁႂ်ႈႁဵတ်းပွႆးသွၼ်းၼမ်ႉ ၼိူဝ်ၼမ်ႉၼၼ်ႉၼႃႇၼႃႇ ၵူၺ်းၵႃႈႁမ်ႉမီးၼမ်ႉ ၼင်ႇႁိုဝ်ၵူၼ်းတေၵိုၼ်းၼႆၶႃႈဝႃႈ ႁႂ်ႈႁူၺ်းၸၼ်လႆႈၵူၼ်းပီႈၼွင်ႉၶႂ်ႈမႃးလႄႇၼၼ်ႉၼႃႇၼႃႇ။ ၶဝ်ပိုၼ်ၽၢဝ်ႇဝႆႉ ၶဝ်တေႁဵတ်းပွႆးသွၼ်းၼမ်ႉ ၼိူဝ်ၼမ်ႉၼွင်ၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ၼမ်ႉသမ်ႉႁႅင်ႈပႅတ်ႈဢွၼ်တၢင်းၼႆၶႃႈ။ ၼႆႉၵေႃႈ တေမႃးလၢႆးလႂ်တႄႉ ဢမ်ႇႁူႉၶႃႈၼႃႇ။ ႁဝ်းၶႃႈ ပႂ်ႉတူၺ်းၸွမ်းၵၼ်ၵႂႃႇ။ ယဝ်ႉၵေႃႈ ၼွင်ႁၢႆးယႃႉ ပီၼႆႉၼႆႉ လႆႈထူပ်းၽေးၼမ်ႉထူမ်ႈၶႃႈၼႃႇ။ မိူဝ်ႈပူၼ်ႉမႃးၼႆႉၶႃႈၼႃႇ ပီဢၼ်ပူၼ်ႉမႃးၼႆႉ လႆႈထူပ်းၽေးၼမ်ႉထူမ်ႈၶႃႈ။ ပေႃးဝႃႈထိုင်ၶိင်ႇၶၢဝ်းႁႅင်ႈ သမ်ႉၵိုင်ႉၵၢင်ႉႁႅင်ႈဝႆးၼႃႇၶႃႈၼႃႇ တၢင်းၼႆႉၶႃႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ တီႈၸႄႈဝဵင်းသီႇပေႃႉၼႆႉၶႃႈၼႃႇ မိူင်းတႆးပွတ်းႁွင်ႇ။ လူတ်ႉၵႃးမိူင်းၶႄႇၼႆႉၶႃႈ ပၢႆႉမၼ်းၼႆႉ ပဵၼ်ပၢႆႉၶႄႇၼၼ်ႉၼႃႇၼႃႇ။ ၵူၺ်းၵႃႈ ၸွင်ႇၸႂ်ႈလူတ်ႉမိူင်းၶႄႇတႄႉၵေႃႈ ဢမ်ႇႁူႉလီလီ။ ၵူၼ်းပိုၼ်ႉတီႈထၢႆႇႁၢင်ႈၼႆႉၵေႃႈ တၢင်ႇမႃး မႃးတၢင်ႇဢဝ်ႁိၼ်ထၢၼ်ႇၼႆႉၶႃႈၼႃႇ၊ ႁိၼ်ထၢၼ်ႇ ၸွင်ႇမီးတူၺ်းၼၼ်ႉၼႃႇၼေႃႈ။ ၶဝ်ႈမႃးတၢင်းၼမ်ႉမႃႉၼႆႉၶႃႈၼႃႇ၊ ၶဝ်ႈမႃးတၢင်းၼမ်ႉမႃႉ မႃးတၢင်ႇၵေႃႈ တဵမ်ၵႃး ၵႃးဢၼ်တၢင်ႇသၢႆး ၵႃးယႂ်ႇယႂ်ႇၼၼ်ႉၶႃႈၼႃႇ။ တဵမ်လမ်း တဵမ်လမ်းၼႆႉၶႃႈ။ ပေႃးဢွၵ်ႇမိူဝ်းသမ်ႉ ဢွၵ်ႇမိူဝ်းၵႂႃႇတၢင်းၼမ်ႉပွင်ႈ ယဝ်ႉၵေႃႈ ၶိုၼ်းၵႂႃႇတၢင်းလႃႈသဵဝ်ႈၼႆႉၶႃႈၼႃႇ၊ ယဝ်ႉၵေႃႈ ၵႂႃႇတၢင်း သိုပ်ႇၵႂႃႇတၢင်း ၶျိၼ်းသူၺ်ႇႁေႃႇၼႆႉၶႃႈ။ ဢွၵ်ႇၵႂႃႇၸဵင်ႇပုၼ်ႉၼႆႉ ၵႂႃႇၶၢႆတေႃႇၶႄႇဢႃႈ ၵႂႃႇၶၢႆတေႃႇၵဝ်ႈၵၢင်ႉႁႃႉတႄႉၵေႃႈ ဢမ်ႇလႆႈႁူႉၼႆႉၶႃႈၼႃႇ။ ၵူၺ်းၵႃႈဝႃႈ ဝူင်ႈဝၢင်းၼႆႉ ၶဝ်ႈမႃးတၢင်ႇၼမ်ၼႃႇၼႆႉၶႃႈၼႃႇ။ ၶၢဝ်းတၢင်းၼႂ်း ၶိုင်ႈၸူဝ်ႈမူင်းၵူၺ်းၼႆႉၶႃႈဝႃႈ ၵူၼ်းပၼ်ၶၢဝ်ႇ တီႈ ၽူႈတွႆႇႁွၵ်ႈၶႃႈၼႃႇ မၼ်းပဵၼ်ၽၢႆႇမၢၼ်ႈလႄႈၶႃႈ တင်းဝူၼ်ႉႁေ တင်းတၢင်ႇၼၼ်ႉၼႃႇ မၼ်းတေထိုင်ဢိတ်းၼိုင်ႈ။ ၶၢဝ်းတၢင်းၶိုင်ႈၸူဝ်ႈမူင်းၵူၺ်းၼႆႉၶႃႈဝႃႈ ၽႅတ်ႈၵႂႃႇ ၽၢႆႇၼႃႈ ပီႇဢၢႆႇ ၵေႃႉပၼ်ၶၢဝ်ႇၼႆႉ ၵႃးတၢင်ႇမၢၵ်ႇထၢၼ်ႇႁိၼ်ၼႆႉ မီးမွၵ်ႈ 20 လမ်းၼႆႉၶႃႈ။ ႁေႃႈၵေႃႈႁေႃႈဝႆးၼႆႉ ယွၼ်ႉပိူဝ်ႈၼၼ်လႄႈ မၼ်းပဵၼ်ၽေးတွၼ်ႈတႃႇၵူၼ်းၼႂ်းပိုၼ်ႉတီႈၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ ထၢၼ်ႇႁိၼ် ၼႂ်းၸႄႈဝဵင်းသီႇပေႃႉၼႆႉၶႃႈၼႃႇ။ ဢၼ်မီးတီႈၼမ်ႉမႃႉ ၸႃႉႁိုဝ်ၶႃႈၼေႃႈ ယွၵ်းယွႆးၵွႆၽီၼႆႉၶႃႈၼႃႇ။ မိူင်းႁဝ်း ပွတ်းႁွင်ႇႁဝ်း ၸုမ်းယိပ်းၵွင်ႈၵၢင်ႇၵေႃႈၼမ်ၼႃႇ ၶဝ်တေႃႇၶဝ်ၵေႃႈမႅၼ်ႈၵၼ်ၼႆၼေႃႈ။ ဢၼ်ၸိူဝ်းၼႆႉ မၼ်းပဵၼ်ၶၢဝ်ႇၶိုတ်းတၼ်းၶႃႈၼႃႇ။ ဢၼ်ၶႂ်ႈၾၢင်ႉတႄႉ ပီႈၼွင်ႉတၢင်းတူၼ်ႈတီး ပိူၼ်ႈၼႆႉ ၺွပ်းၵႃးဝိတ်ႉတဝ်ႉၼၼ်ႉတႄႉၵေႃႈ ၶႃႈလၢတ်ႈဝႆႉတီႈမိူဝ်ႈဝႃးမိူဝ်ႈသိုၼ်းၶႃႈၼႃႇ။ ယဝ်ႉၵေႃႈ ပီႈၼွင်ႉၼႂ်းဝဵင်းသီႇသႅင်ႇလႄႈ ဝဵင်းလွႆၵေႃႇ တေၵႂႃႇတေမႃး ထွမ်ႇၶၢဝ်ႇထွမ်ႇငၢဝ်းဢွၼ်တၢင်းၶႃႈၼႃႇ။ ပၢင်တိုၵ်းမၼ်းၸၢင်ႈပဵၼ်မႃးလႆႈၼႆၶႃႈ။ ၸုမ်းၽၢႆႇ PDF လႄႈ KNDF ၶဝ် ဢွၵ်ႇလိၵ်ႈမႃးပၼ်ၾၢင်ႉပီႈၼွင်ႉၵူၼ်းမိူင်းဢဝ်ၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၶႃႈ ဢၼ်ၶႂ်ႈပၼ်ၾၢင်ႉ။ ယဝ်ႉၵေႃႈ ႁဝ်းၵႂႃႇတီႈၶၼ်ၶမ်းၶႃႈ။ လူင်းမႃးဢိတ်းၼိုင်ႈယဝ်ႉၶႃႈ။ ၶၼ်ၶမ်းတႄႉၵေႃႈ မီးၵႂႃႇ 1 ၵျၢပ်ႈၼႆႉ 68 သႅၼ်ပၢႆ 30,000 ၶႃႈၼႃႇ။ ၶၼ်ငိုၼ်းတႄႉၵေႃႈ မိူၼ်ၵဝ်ႇၶႃႈၼႃႇ။ 1 ဝၢတ်ႇထႆး လႆႈယူႇ 127 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ 4,405 ၶၼ်။ မႂ်ႇသုင်ၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇပၢၼ်ၼၢင်းၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ၶႃႈၼႃႇ။ ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးၶႃႈ။ ယိၼ်းလီၼမ်ၼမ်ၶႃႈ။